မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ လူမ်းလႅင်ႉလူင် တွၼ်ႇၾိၼ်ႇ ၶဝ်ႈမိူင်းၶႄႇတႄႉ တိူဝ်ႉၶိူဝ်းၵူၼ်းပဵၼ်လၢၼ်ႉၼႆဢေႃႈ။ သၢႆငၢႆငဝ်းလၢႆး လူမ်းလႅင်ႉလူင် တႆႇၾုၼ်ႇ တွၼ်ႇၾိၼ်ႇ ၽတ်ႉၶိုၼ်ႈၾင်ႇ တီႈမိူင်းၶႄႇတႄႉၼႆၶႃႈၼေႃႈ ပဵၼ်ၾၢႆႇပွတ်းဝၼ်းဢွၵ်ႇ ပေႃးယဝ်ႉၵေႃႈ တီႈႁိမ်းႁွမ်းၶျဵင်းႁၢႆးၼႆၶႃႈဢေႃႈ။ သေယဝ်ႉၵေႃႈ တိူဝ်ႉၶိူဝ်းၵူၼ်းၼႆႉ တင်းၼမ်တင်းလၢႆ ဝႃႈႁဵတ်းၸိူင်ႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ လူမ်းလႅင်ႉလူင်ၼႆႉတႄႉၵေႃႈ ၶိုၼ်ႈၾင်ႇတႄႉ ၸိူင်ႉၼင်ႇဝႃႈၶႃႈၼေႃႈ။ လွင်ႈၼႆႉ ႁဝ်းၶႃႈၼႆႉၵေႃႈ ဢွၼ်ၵၼ်ပၵ်းတႃတူၺ်းမႃး လၢႆမိုဝ်ႉလၢႆဝၼ်းယဝ်ႉၼႆၶႃႈၼေႃႈ ဝႃႈ တေၵႂႃႇတၢင်းလႂ်တႄႉ သဵၼ်ႈတၢင်းလူမ်းလႅင်ႉလူင်ဢၼ်ၼႆႉ ၸိူင်ႉၼႆၶႃႈ။ ၵေႃႈပွင်ႇဝႃႈ ၶိုၼ်ႈၾင်ႇတီႈမိူင်းၶႄႇတႄႉ ၸိူင်ႉၼႆဢေႃႈ။ လူမ်းလႅင်ႉလူင်တႆႇၾုၼ်ႇၼႆႉၶႃႈ လႆႈၶိုၼ်ႈၾင်ႇတီႈႁိမ်းႁွမ်းၾင်ႇပၢင်ႇလၢႆႇ တၢင်းပွတ်းတွၼ်ႈတႂ်ႈၶွင်ဝဵင်းၸိူဝ်ႉၸဵင်း ႁိမ်းၸမ်ဝဵင်းထႆႇၸူဝ်း လႄႈ ဝဵင်းၸူဝ်းၶႃႈ။ လူၺ်ႈတၢင်းဝႆး မိူဝ်ႈၽွင်းၶိုၼ်ႈၾင်ႇၼႆႉ 151 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆၶႃႈဢေႃႈ။ ၵေႃႈတေလႆႈဝႃႈႁႅင်းၶႃႈၼႃႇ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇမိူင်းၶႄႇ NMC ၶႃႈ ၵေႃႈလႆႈပိုၼ်ၽၢဝ်ႇယုၵ်ႉၸၼ်ႉပၼ်ၾၢင်ႉတိူၼ်ၽေးတႆႇၾုၼ်ႇၼႆႉ ပဵၼ်ၸၼ်ႉသီလိူင်ၼႆဢေႃႈ။ တေလႆႈဝႃႈပဵၼ်ၸၼ်ႉသုင်သုတ်း ဝႃႈၸိူင်ႉၼႆၶႃႈ။ တိူဝ်ႉၶိူၵ်ႈလွင်ႈဢွၵ်ႇၶၢဝ်းတၢင်းၶႃႈ။ ဢၼ်ၵႂၢင်းႁိူဝ်းမိၼ်သွင်တီႈ တီႈဝဵင်းၶျဵင်းႁၢႆးၶႃႈၼေႃႈ ဢၼ်ပဵၼ်ၵႂၢင်းႁိူဝ်းမိၼ်ၽူႇတူင်း လႄႈတင်းႁူင်ၶျဵဝ်ၼႆႉ ဢၼ်ၼႆႉၵေႃႈလႆႈပိုၼ်ၽၢဝ်ႇ ၵိုတ်းလွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ၵႂႃႇယဝ်ႉ မွၵ်ႈ 1300 တေႃႇထိုင် 1500 လႄႇၶႃႈ။ ပေႃးဝႃႈတွၵ်ႇပဵၼ်ႁူဝ်ပၢၵ်ႇမၼ်းၼႆႉၵေႃႈ 60 ထိုင် 80% ၶွင်ႁိူဝ်းမိၼ် ဢၼ်ဢွၵ်ႇၶၢဝ်းတၢင်းတင်းမူတ်း တေလႆႈဝႃႈၸိူင်ႉၼႆဢေႃႈၶႃႈ။ ၵေႃႈတေလႆႈဝႃႈ သင်ႇၵိုတ်းၵႂႃႇၼႆႉ တင်းၼမ် ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ လႆႈသင်ႇၵိုတ်း လွင်ႈဢဝ်ႁိူဝ်းၼႆႉၶႃႈၼေႃႈ ႁိူဝ်းၵႂႃႇမႃးမႃး ဝႃႈသင်ဝႃႈ ႁဵတ်းၸိူင်ႉၼႆပႃး လူတ်ႉၾႆး ယထႃးတၢင်းဝႆးသုင် မၢင်သၢႆသဵၼ်ႈတၢင်း ၼႆၶႃႈဢေႃႈ။ ပေႃးယဝ်ႉၵေႃႈ သင်ႇႁႂ်ႈၵိုတ်းလွင်ႈတူင်ႉၼိုင် ပႃးၸဵမ်လွင်ႈၵေႃႇသၢင်ႈ ႁိမ်းၾင်ႇပၢင်ႇလၢႆႇၼႆႉ တင်းသဵင်ႈတင်းမူတ်း ဝႃႈႁဵတ်းၸိူင်ႉၼႆ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈသင်ႇၶၢႆႉၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉၼႂ်းပိုၼ်ႉတီႈ ဢၼ်ၸၢင်ႈပဵၼ်ၽေး ဢၼ်ယူႇႁိမ်းၸမ်ၾင်ႇပၢင်ႇလၢႆႇ လႄႈ ပိုၼ်ႉတီႈဢၼ်ယူႇၸွမ်းသၼ်လွႆၸမ်လွႆ တီႈၼႂ်းဝဵင်းၸိူဝ်ႉၸဵင်း ၾူႇၸဵၼ်ႇ လႄႈ ၶျဵင်းႁၢႆး ႁူမ်ႈယဝ်ႉမွၵ်ႈ 1 လၢၼ်ႉၵေႃႉ ၸိူင်ႉၼႆၶႃႈ ၵေႃႈယူႇတီႈလွတ်ႈၽေးၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ လူမ်းလႅင်ႉလူင်ၼႆႉပဵၼ်ႁိုဝ်ၼႆၶႃႈဢေႃႈ။ ပဵၼ်သမ်ႉဝႃႈ ဢၼ်လူမ်းၼႆႉတႄႉၵေႃႈ မၼ်းတေယွမ်းလူင်းဢိတ်းဢီႈ ဝႃႈၼႆသေတႃႉ ၵူၺ်းၵႃႈဝႃႈ ယင်းတိုၵ်ႉလီမႆႈဢူၵ်းမႆႈၸႂ်ယူႇၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၸိူဝ်ႉၸဵင်း ၾူႇၸဵၼ်ႇ ၸဵင်းသူး ဢၼ်ႁူၺ်း လႄႈ ၶျဵင်းႁၢႆး လႄႈ ၸိူဝ်းၼႆႉၶႃႈ ၶႃႈလၢမ်းဝႃႈ တေမီးၾူၼ်တူၵ်းၼၵ်းထိုင်ၼၵ်းၼမ်တႄႉတႄႉၼႆဢေႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၵေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တိတ်းတၢမ်းထွမ်ႇၶၢဝ်ႇယူႇတႃႇသေႇ ၵေႃႈၾၢင်ႉသတိ ဢၼ်တေၸွမ်းမႃး မိူၼ်ၸိူင်ႉၼင်ႇ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း မႄႈၼမ်ႉၼွင်းလူၼ်ႉၾင်ႇ လိၼ်ၵူၼ်ႇပင်း ဝႃႈသင်ဝႃႈၸိူင်ႉၼႆၼႆႉ ႁႂ်ႈလႆႈၾၢင်ႉသတိၵၼ် ၼႂ်းတွၼ်ႈၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လူမ်းလႅင်ႉလူင်ၶႃႈ ၶဝ်ႈမိူင်းၶႄႇတႄႉလႄႈ ၽွၼ်းတုမ်ႉယွၼ်ႈၼႆၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇယူႇၼႆၶႃႈ။ ယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈလူမ်းလႅင်ႉလူင်ၶဝ်ႈမိူင်းၶႄႇၼႆ ပီႈၼွင်ႉႁဝ်းၶႃႈ ၸွင်ႇၶႂ်ႈႁူႉလွင်ႈၶိုပ်ႈၼႃႈၶႃႈ ဝႃႈ လူမ်းလႅင်ႉလူင်ၼႆႉ ၶဝ်ႈတႄႉယူႇႁႃႉ မီးၽွၼ်းတုမ်ႉယွၼ်ႈၸိူင်ႉႁိုဝ် သၢႆငၢႆငဝ်းလၢႆးပဵၼ်ၵႂႃႇၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆ ၸွင်ႇသူၼ်ၸႂ် ၶႂ်ႈႁူႉၼၼ်ႉၶႃႈၼေႃႈ ၶႂ်ႈႁူႉလွင်ႈၶိုပ်ႈၼႃႈ လွင်ႈတီႈဝႃႈပဵၼ်ၵႂႃႇၸိူင်ႉႁိုဝ်ၸိူင်ႉႁိုဝ်ယဝ်ႉၽွင်ႈလႄႈ ၸိူင်ႉၼႆၶႃႈၼႃႇ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပီၼႆႉ မိူၼ်ႁၢင်ႈလူမ်းလႅင်ႉလူင်ၼႆႉ ဢၼ်ၶႂ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးတူၺ်းလွင်ႈတူင်ႉၼိုင်တပ်ႉသိုၵ်းတႆးၼႆၼေႃႈ။ ၵေႃႉသိုၵ်းၵေႃႉႁၢၼ် SSPP SSA သိုပ်ႇၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈ တီႈဝဵင်းၵျွၵ်ႉမႄး။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵေႃႉသိုၵ်းၵေႃႉႁၢၼ်ၾၢႆႇတပ်ႉၾၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဢၼ်ပၵ်းသဝ်းတူင်ႉၼိုင်ယူႇၼႂ်းၼႃႈတီႈၸႄႈဝဵင်းမၢႆ 24 ၵျွၵ်ႉမႄး ၸႄႈတွၼ်ႈမၢႆ 7 ၼႃႈလိၼ်သိုၵ်းငဝ်ႈ တပ်ႉငဝ်ႈသိုၵ်း 969 ၼၼ်ႉ လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈၼႆယူႇယဝ်ႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ၼၼ်ႉၶႃႈ တၢမ်တူဝ် ၽူႈၵွၼ်းတပ်ႉၵွင် 943 ဢွၼ်ႁူဝ် ၵေႃႉသိုၵ်းၵေႃႉႁၢၼ် ၾၢႆႇတပ်ႉ ၾၢႆႇဢုပ်ႉပိူင်ႇ ၼႂ်းတပ်ႉၵွင် 943 တပ်ႉၸုမ်း 612 တပ်ႉငဝ်ႈသိုၵ်း 969 ၾၢႆႇဢုပ်ႉပိူင်ႇ ၼႂ်းၸႄႈဝဵင်းမၢႆ 24 ႁူမ်ႈႁႅင်းၵူၼ်း 10 ၵေႃႉသေ လႆႈၵႂႃႇၸွႆႈထႅမ်ၵၼ် ပေႃႈမႄႈပီႈၼွင်ႉၵူၼ်းမိူင်း ၸွႆႈသွမ်ႈၼႃးပၼ် လုင်းၸူဝ်း ပႃႈၽူင်း ဝၢၼ်ႈႁၢင်ၼွင် ဢိူင်ႇမၢႆ 6 ၼွင်ၵႂၢင် ၸႄႈဝဵင်းမၢႆ 24 ၵျွၵ်ႉမႄး ၼႆယူႇယဝ်ႉၶႃႈ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈဢၼ်ၼိုင်ႈၼၼ်ႉ မိူၼ်ၸိူင်ႉၼင်ႇ ၵၢၼ်ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၵၢၼ်ႁူမ်ႇလူမ်ႈ ၵၢၼ်ပၢႆးယူႇလီ ၵၢၼ်လဵၼ်ႈႁႅင်း ၵၢၼ်ၽွမ်ႉႁူမ်ႈ ၵၢၼ်တွၼ်ႈလိၼ်ၶိုၼ်ႈယႂ်ႇ ၵၢၼ်ၵူႈပၢႆးပၢႆး ၸဵမ်ၸိူဝ်းၼႆႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ ၸွမ်းလူၺ်ႈငဝ်းလၢႆး ၼႂ်းၼႃႈတီႈ တီႈလႂ်တီႈၼၼ်ႉပၼ်သေၵေႃႈ တေၶတ်းၸႂ်ၸွႆႈထႅမ်ၵႂႃႇ ၼင်ႇၵႃႈပွင်ပဵၼ်လႆႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ ၽဵတ်ႉ SSPP Info တၢင်ႇဝႆႉဝႃႈၼႆၶႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းသွမ်ႈၼႃးၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼမ်ႉလိၼ်ႁိၼ်ၽႃ သၽႃႇဝတီႈမိူင်းႁဝ်းၼႆႉ မၼ်းၵေႃႈၶႅမ်ႉၶႃႈၼေႃႈ ၶဵဝ်ၸမ်ႉၼမ်ႉလိူင် ႁဵတ်းၸိူင်ႉၼႆၼႃႇ။ ႁဝ်းမႃးဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈမိူင်းတႆးဢိတ်းၼိုင်ႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးလၢႆလၢႆတီႈ ၼႂ်းလူၵ်ႈလုမ်ႈၾႃႉၼႆႉႁေၵေႃႈ ႁဝ်းၶႃႈႁၼ်လႆႈဝႃႈ မိူင်းတႆးၼႆႉ မၼ်းၵေႃႈၶႅမ်ႉၼႃႇၶႃႈၼႃႇ။ ဢမ်ႇဝႃႈတေပဵၼ်လိၼ်မိူင်းၶႃႈၼေႃႈ ၽုၵ်ႇဢီႈသင်ၵေႃႈလႆႈ မီးတူၼ်ႈမႆႉတူၼ်ႈတွၵ်ႇ ၼမ်ႉၵေႃႈလိူင်ၼေႃႈ။ ၼႂ်းမိူင်းႁဝ်းၼႆႉ မီးမႄႈၼမ်ႉယႂ်ႇ မႄႈၼမ်ႉလူင် မိူၼ်ၸိူင်ႉၼင်ႇ မႄႈၼမ်ႉတဵင်း မႄႈၼမ်ႉပၢင် မႄႈၼမ်ႉၶူင်းၼေႃႈ ယဝ်ႉၵေႃႈၼမ်ႉမၢဝ်း လိူဝ်သေၼၼ်ႉၵေႃႈ တေမီးထႅင်ႈတင်းၼမ်တင်းလၢႆ ၸိူင်ႉၼႆ ၼမ်ႉဝႃႈ လိၼ်ဝႃႈၼေႃႈ ၶူဝ်းတိုၼ်း သၽႃႇဝ တူၼ်ႈမႆႉတူၼ်ႈတွၵ်ႇၼႆႉ ဢလူဝ်း မၼ်းၶႅမ်ႉလီၼႃႇ ပေႃးဝႃႈမႃးၶႃႈ။ ယဝ်ႉၵေႃႈ ဢၼ်ၵၢမ်ႇလီထႅင်ႈၼႆႉ မိူင်းႁဝ်းၼႆႉ ၾိင်ႈၾႃႉတႃႇသေၵေႃႈ ၶႅမ်ႉပႃးၼႃႇ။ ပေႃးဝႃႈမႆႈၼႆႉၵေႃႈ မၼ်းၸင်ႇလႆႈဝႃႈ မႆႈႁႅင်းတႄႉတႄႉၼေႃႈ။ ပေႃးဝႃႈၵတ်းၼႆႉၵေႃႈ ဢမ်ႇထိုင်ၶၼ်ႈတီႈဝႃႈ ၵတ်းၵတ်း သမ်ႉပေႃးပဵၼ်ၼမ်ႉၶႅင်ႁႂ်ႈၼႆႉ ၽေးသၽႃႇဝၼႆႉၵေႃႈ ႁႂ်ႈမၼ်းပေႃးပဵၼ်ႁႅင်းႁႅင်းၵေႃႈ ဢမ်ႇပေႃးမီးၼေႃႈ။ ဢၼ်ၼႆႉၵေႃႈ ဢမ်ႇသူးတွင်းႁႂ်ႈမၼ်းမီးၼင်ႇၵဝ်ႇၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ တူဝ်သတ်းဢၼ်ႁၢႆႉႁၢႆႉၼႆႉၵေႃႈ ဢမ်ႇပေႃးမီးၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈႁဝ်းမႃးတူၺ်းတူဝ်သတ်းမၢင်တီႈၼႆႉၼႃႇ မၢင်မိူင်းၼႆႉၼႃႇ မၼ်းမီးငူးဢႃႇ မၼ်းၸိုင် ၵူၼ်းဝၢၼ်ႈၼႆႉ မၢင်ၵေႃႉၼႆႉ ပိူၼ်ႈပႆၶႃႈၼေႃႈ ပိူၼ်ႈလုၵ်ႉတီႈဝၢၼ်ႈၼိုင်ႈ ၵႂႃႇတီႈဝၢၼ်ႈၼိုင်ႈ ၵႂႃႇၵၢတ်ႇႁႃႉ ၵႂႃႇသိုဝ်ႉယႃႁႃႉၼႆ မိူဝ်ႈၽွင်းၵႂႃႇၽႅဝ်ၸွမ်းတၢင်းၼႆႉ ၺႃးငူးလူင်မႃးၶူပ်းႁႅဝ်ဢိုၼ်ၵိၼ် ၸိူင်ႉၼႆမီးဢႃႇ။ မၢင်မိူင်းမၢင်မိူင်းပဵၼ်ၼၼ်တႄႉၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းထၢင်ႇဝႃႈ မၼ်းမီးၼႂ်းၼင်ၵူၺ်းၶႃႈၼေႃႈ ငူးလူင်တူဝ်ယႂ်ႇယႂ်ႇၼၼ်ႉၼႃႇ။ ၵူၺ်းၼႃႇဝႃႈ မၼ်းမီးတႄႉ ယဝ်ႉၵေႃႈ မၢင်တီႈမီးငိူၵ်ႈၶႃႈၼေႃႈ။ ၵေႃႈၵႂႃႇၸၢင်ႈၺႃးငိူၵ်ႈၼႆ တူဝ်သတ်းဢၼ်ႁၢႆႉႁၢႆႉ ႁဵတ်းၸိူင်ႉၼႆ မၢင်မိူင်းၼႆႉမၼ်းမီး ၵူၺ်းၵႃႈဝႃႈ မိူင်းႁဝ်းတႄႉ မၼ်းၵေႃႈဢမ်ႇမီးၶႃႈၼေႃႈ။ သွၼ်ဝႃႈၵၢမ်ႇလီၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ် ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈလူး ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၶႃႈ။